ၼႆ လႆႈလူႇလွင်းပွင်းဝႃႈ မီးႁႃႉ မီးႁႃႉ မီးယဝ်ႉ ဝႃႈၼႆ သမ်ႉသူးယွၼ်းႁႃႉ သူးယွၼ်း ႁႂ်ႈလႆႈၼိပ်ႉပၢၼ်ႇ ဝႃႈၼႆၵေႃႈ ၼေႃႈ။ လူဝ်ႇ တီႈလူႇဢီႈသင်ၵေႃႈ တႃႇၼႁဝ်းၼႆႉ ၸမ်ဝႆႉၵေႃႈ ၼေႃႈ ထၢမ်တူၺ်းၶၼ်ႇထႃႇ ထၢမ်တူၺ်းၶၼ်ႇထႃႇ ဢွၼ်တၢင်း မႃးတီႈလူႇယဝ်ႉ တၢင်းလူႇၼႆႉ မႃးတီႈယွၼ်းဢီႈသင် မႃးတီႈယွၼ်းၶၼ်ႇထႃႇၽီႁႃႉ တီႈယွၼ်းၶၼ်ႇထႃႇၵူၼ်းႁႃႉ ထၢမ်တူၺ်း ၼေႃႈ။ မႃးတီႈယွၼ်းၽဝၽီႁႃႉ ယွၼ်းၽဝၵူၼ်းႁႃႉ ယွၼ်းႁၢင်ႈလီႁႃႉ ယွၼ်းႁၢင်ႈၸႃႉႁႃႉ ယွၼ်းၵႅမ်ႁႃႉ ယွၼ်းသုင်ႁႃႉ ယွၼ်းပဵၼ်ၶုၼ်ႁႃႉ ယွၼ်းပဵၼ်ၶမ်းႁႃႉ ယွၼ်းပဵၼ်သထေးႁႃႉ ယွၼ်းပဵၼ်ဢၼ်လႂ်ၼႆႉ မၼ်းတေၸီႉၼႄဢၼ်လီလွၼ်ႉလွၼ်ႉ ဢၼ်ၸႃႉၸင်ႇၸီႉၼႄ ၸီႉ ၼေႃႈ။ ယွၼ်းၽၢၼ်ၼႆႉ ၸင်ႇမီးႁိုဝ်၊ ယွၼ်းႁၢင်ႈၸႃႉၼႆႉ ၸင်ႇမီးႁိုဝ်၊ ယွၼ်းဢသၢၵ်ႈပွတ်းၼႆႉ ၸင်ႇမီးႁိုဝ်၊ ယွၼ်းငိူဝ်ႈယွၼ်းငၢင်ႈ ၸင်ႇမီးႁိုဝ်၊ မီး။ ယွၼ်းဢၼ်လီလွၼ်ႉလွၼ်ႉ ၶႃႈဢွၼ်ယွၼ်း၊ ၽႂ်ဢွၼ်ယွၼ်း၊ တၼ်ႁႃႇ ဢဝိၸ်ႉၸႃႇလႄႈ တၼ်ႁႃႇ ၼၢမ်းႁူဝ်ယွၼ်း ၼေႃႈ။ မၼ်းပဵၼ်ၸိူင်ႉၼၼ်။ တီႈလဵဝ်ၼႆႉ တေဢမ်ႇလႆႈၸႂ်ၸိူင်ႉၼၼ် ထၢမ်တူၺ်းၶၼ်ႇထႃႇၼေႃႈ။ တူၺ်း ပေႃးမႃးတီႈယွၼ်းၶၼ်ႇထႃႇ ယွၼ်းၽဝ ဝႃႈၼႆ ၽဝၼႆႉ မီးဢီႈသင်ၼႂ်းမၼ်း ဝႃႈၼႆ ၵိူတ်ႇ ထဝ်ႈ ပဵၼ် တၢႆ ႁႆႈ မႆႈ ၶီ ၸင်ႇတေလွတ်ႈ။ မႃးယွၼ်းပဵၼ်ၽဝၵူၼ်းၵေႃႈ တေဢမ်ႇလႆႈၼႆၵူၺ်းဢႃႈ။ ၵႂႃႇယွၼ်းၼႂ်းၽဝၽီ ဝႃႈၼႆၵေႃႈ ၵိူတ်ႇ ထဝ်ႈ ပဵၼ် တၢႆ ႁွင်ႉႁႆႈ မႆႈ ၶီ ၸင်ႇလွတ်ႈ လွတ်ႈၼေႃႈ။ မိူၼ်ၼင်ႇၼၼ်ၼႃႇ ပေႃးတၢင်းမီးယုၵ်ႉမီးၼၢမ်ႇ မီးၶၼ်ႇထႃႇ ၵႂႃႇယွၼ်းပဵၼ်ၽဝဢၼ်လႂ်ၼႆၵေႃႈ တုၵ်ႉၶၼႆႉ ၸင်ႇတေပူၼ်ႉ ပူၼ်ႉ ၸင်ႇမႃးၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ ယႃႇပေယွၼ်း ၼေႃႈ။ ပေႃးဢမ်ႇၶႂ်ႈယွၼ်း ပေႃးၼႆႁၼ် ဢဝ်ၺၢၼ်ႇၼၢမ်းႁူဝ် ဢဝ်ၺၢၼ်ႇဢူႈသီး ဢၼ်ၵႂၢမ်းမၢၼ်ႈၶဝ် ဢဝ်ၺၢၼ်ႇဢွၼ်ႁူဝ်ၼႃႈသေလႄႈ ႁဵတ်း ဢွၼ်ၺၢၼ်ႇဢွၼ်ႁူဝ်ၼႃႈသေလႄႈလူႇ ဢွၼ်ၺၢၼ်ႇဢွၼ်ႁူဝ်လႄႈ ဢွၼ်ႁူဝ်ၼႃႈသေလႄႈလူႇ ဢၼ်ဝႃႈၼၼ်ႉ ပေႃးမႃးတူၺ်း တေမႃးယွၼ်းၶၼ်ႇထႃႇၼႆၵေႃႈ တေလႆႈၽဝ၊ ပေႃးလႆႈၽဝၵေႃႈ တေလႆႈတုၵ်ႉၶ တေလႆႈၶၢဝ်းၶိူဝ်းသင်ႇသႃႇရ။ သမ်ႉမႃးယူႇၼႆႉၼႆႉ သမ်ႉဝႃႈတေဝႃႈႁႃႉ ၵဝ်လႆႈလူႇဝႃႈၼႆၵေႃႈ သမ်ႉတေပဵၼ်ဢီႈသင် သၵ်ႉၵႃႇယတိတ်ႉထိ ၸႂ်ႈႁိုဝ်။ ဢၼ်လႆႈလူႇၼမ်ၸိူင်ႉၵဝ်ၼႆႉ မီးသမ်ႉတေဝႃႈၼႆ ပႃးဢီႈသင် မႃႇၼ ပႃး သၵ်ႉၵႃႇယတိတ်ႉထိ တြႃးတတိတ်ႉထိ။ ၵမ်းၼႆႉသမ်ႉဝႃႈ ပေႃးၵဝ်လူႇယဝ်ႉ ၵဝ်တေလႆႈမိူဝ်းၵႂႃႇသၢမ်ၸႃး ၶၢမ်ႇၸႃး ဝႃႈၼႆ တြႃးတတိတ်ႉထိ ပဵၼ်ႁႃႉ။ ၸိူဝ်းၼႆႉ ပေႃးဢမ်ႇၽုၵ်ႈလႆႈ ပေႃးၼႆၸိုင် ၸင်ႇတေပဵၼ်ၺၢၼ်ႇဢူႈသီး ၸင်ႇတေပဵၼ်လႆႈ ပဵၼ်လႆႈ ၼေႃႈ။ လူဝ်ႇလႆႈၽုၵ်ႈပႅတ်ႈမူတ်းမူတ်း။ တႃႇၼၼၼ်ႉတႄႉ ၼမ်ၼမ်ၵႄႇၵႄႇ ဢယေးဢမ်ႇယႂ်ႇ ၼေႃႈ။ ၵွပ်ႈပိူဝ်ႈသင် မၼ်းမျၢတ်ႈဢႃႈ။ တၵႃႇၶဝ် မႃႇတေႃးၶေႃးၶၢမ်ႇ ႁိူဝ်ႇလႆၶႆးယွႆႉ သေလႄႈ ႁဵတ်းမႃးႁႃမႃး ယိင်ႈမူးယိင်ႈပႄး ယိင်ႈႁွႆႈယိင်ႈၶၼ် ယိင်ႈလုၵ်ႈယိင်ႈဝၢၼ်ႈ တေမႃးလူႇယဝ်ႉၼႆ ယႃႇပေၵိုင်ႉၵၢင်ႉလူႇ။ ဢဝ်ၺၢၼ်ႇၼႆႉ ၸႅတ်ႈသေႁႄႉၵွၼ်ႇ ၼေႃႈ။ ပေႃးဢဝ်ၺၢၼ်ႇၼႆႉ ၸႅတ်ႈသေႁႄႉၵွၼ်ႇ ႁၼ်ယဝ်ႉ ၶၼ်ႇထႃႇတုၵ်ႉၶ ႁူႉၸၵ်းယဝ်ႉႁိုဝ်၊ ယုၵ်ႉၼၢမ်ႇတုၵ်ႉၶ ႁူႉၸၵ်းယဝ်ႉႁိုဝ်၊ တိတ်ႉထိပဵၼ်ဢၼ်လႂ်ၵေႃႈ ႁူႉၸၵ်း၊ မႃႇၼပဵၼ်ဢၼ်လႂ်ၵေႃႈ ႁူႉၸၵ်း၊ ဢဝိၸ်ႉၸႃႇတၼ်ႇႁႃႇ ဢၼ်လႂ်ၵေႃႈ ပဵၼ်ႁူႉၸၵ်း ဝႃႈၼႆ ပႄႇပႅတ်ႈသေၼႆႉ မူတ်းမူတ်း။ မၼ်းၶႂ်ႈလႆႈဢႃႈ ၶႂ်ႈပူၼ်ႉၼႂ်းသင်ႇသႃႇရဝူၼ်ႉတုၵ်ႉၶ။ ၸဝ်ႈသြႃႇတေႃႇဝႃႈသင်ဝႆႉ ဢူဝ်ႈၵိၼ်း ၼႃႇၵိၼ်း တေႇၵိၼ်း တုၵ်ႉၶ။ ဢူဝ်ႈၵိၼ်းတုၵ်ႉၶ ၼႃႇၵိၼ်းတုၵ်ႉၶ တေႇၵိၼ်းတုၵ်ႉၶ ပတိတၼ်ႇတိၼေႇၵိၼ်းတုၵ်ႉၶ သူဝ်းယဵၼ်ႇၵိၼ်းတုၵ်ႉၶ ပရိတေႇဝတုၵ်ႉၶ ဢေႇၵၼ်ႇတိ ဢမၼ်ႇတိ ၺႃးဢမိၼ်ႇၼေႇတိ ၵႂၢမ်းမၢၼ်ႈၶဝ် ၼေႃႈ။ ႁဝ်းၵေႃႈ ၸႂ်ၼိူဝ်ၼင်ႇၼၼ် တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ဢဝ်ဢီႈသင်ႁူႉ ပေႃးၼႆ ဢဝ်ၺၢၼ်ႇႁူႉ။ တေလႆႈဢဝ်သင်ႁူႉ ဢဝ်ၺၢၼ်ႇႁူႉ။ ပေႃးဢဝ်ၺၢၼ်ႇႁူႉဝႃႈ ပေႃးၼႆ ၸႂ်တႃႇတေသႃႇယႃႇမိူဝ်ႈၸိူၵ်ႈၼိူဝ် ဢႃႇယုင်ႇ ၵႃႇမၵုင်ႇငႃးပႃး၊ ၸႂ်သႃႇယႃႇမိူဝ်ႈၸိူၵ်ႈၼိူဝ် ၽဝ ပႃး မီးၼေႃႈ။ ၵမ်းၼႆႉ ၵဝ်ဢမ်ႇၸႂ်ႈဢၼ်လူႇယူႇတီႈလဵဝ်ၼႆႉ မႃးႁႃၵဝ်ဝႃႈၼႆ ၼႂ်းၶၼ်ႇထႃႇၼႆႉ ႁႃၵႃႈလႂ်ၵေႃႈ ႁၼ်ဢီႈသင်၊ ႁၼ်ၶၼ်ႇထႃႇႁႃႈပႃး ႁၼ်ယုၵ်ႉၼၢမ်ႇတြႃး ႁၼ်ၼႆၵူၺ်းႁိုဝ်၊ ၸင်ႇႁၼ်ၵဝ်ႁိုဝ်၊ ဢမ်ႇႁၼ်ဝႃႈၼႆ။ ဢေႃႈ ၼႆႉပဵၼ်ၶၼ်ႇထႃႇငႃးပႃး။ သမ်ႉမႃးတူၺ်းၼႂ်းၶၼ်ႇထႃႇငႃးပႃးၵေႃႈ သမ်ႉမီးဢီႈသင်၊ မီးတုၵ်ႉၶ မီးသင်ဢႃႈ၊ မီးတုၵ်ႉၶၵေႃႈယင်းႁိုဝ်။ မႃးလႆႈၶၼ်ႇထႃႇတင်းၶၼ်ႇထႃႇၼႆႉ တႄႇတႄႇမိူဝ်ႈၵိူတ်ႇမႃး တေႃႇဝၼ်းမိူဝ်ႈၼႆႉၼႆႉ သုၶ ၶျၢမ်းသႃႇလီၵျႃႉၼႆႉ ၸင်ႇမီး မီးၼႆႉ ယေႃးၵဝေႇတၼႃႇ ဢမျိုးမျိုး ၼိၵ်ႉၸၵ်ႉ ၼိၵ်ႉၸၵ်ႉၼႆႉ ပဵၼ်တုၵ်ႉၶလူင်လၢႆလၢႆ။ ပေႃးႁၼ်ၺၢၼ်ႇႁၼ်ၵႃႈၼႆႉယဝ်ႉ ဝႃႈၼႆ တီႈဢၼ်တေသႃႇယႃႇ မိူဝ်ႈၵဵပ်းၶႂ်ႈလႆႈၶၼ်ႇထႃႇၼႆႉ ၸင်ႇတေမႃး ၺၢၼ်ႇ ၺၢၼ်ႇႁၼ်ႁႄလႄႈ ဢမ်ႇႁူႉဢႃႈ။ ၺၢၼ်ႇမႃးႁၼ် ၼႂ်းၶၼ်ႇထႃႇတုၵ်ႉၶလူင်ၼႆႉ ပေႃးၼႆ ႁူႉမႃးယဝ်ႉ။ ၺၢၼ်ႇ အမြင်နဲ့သိ၊ ထိုအသိသုံးပါးကို ပြည့်စုံသည်ဖြစ်ပါ၍ ၼႆ မၼ်းပဵၼ်ထူၼ်ႈဢႃႈ တၢင်းႁူႉသၢမ်ပိူင်ၼႆႉၼေႃႈ။ ႁူႉယဝ်ႉဝႃႈ ၼႂ်းလွင်ႈႁူႉသၢမ်ပိူင် ၼႂ်းၶၼ်ႇထႃႇလူင်ၼႆႉ ႁူႉမူတ်းယဝ်ႉဝႃႈၼႆ ဢမ်ႇၶႂ်ႈလႆႈ ၼေႃႈ။ ဢမ်ႇၶႂ်ႈလႆႈ ရွံခြင်း မုန်းခြင်း ငြီးငွေ့ခြင်း မလိုချင်ခြင်း ၸဝ်ႈသြႃႇတေႃႇႁေႃးဝႆႉ ရွံခြင်း ၶၼ်ႇထႃႇလူင်ၼႆႉ လီဢိမ်ႇ လီမိူဝ်ႇ လီၸၢင် လီသၢင်ႇ တူၺ်းပၼ်ၼွၵ်ႈတေႃႇပၼ်ၼႃႇ။ ၸႂ်ႈ ဢၢပ်ႇၼမ်ႉႁႂ်ႈ 3 ဝၼ်း ပေႃးၼႆ ၶၼ်ႇထႃႇၼႆႉ ပျႃးမႃးလီသင် ပျႃးမႃးဢၼ်ဝူၺ်ႇဢၼ်ႁၢင်ႈဢႃႈ တူႇမႃး မဵၼ်မႃး မဵၼ်ဢႃႈ။ ရွံခြင်း လီဢီႈယၢင်ႇမႃးဢႃႈ။ မုန်းခြင်း ပေႃးၼႆ ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃးၼႆ ဢၼ်လီႁၵ်ႉၵၼ်ပႃး ပႃးဢၼ်ၼေႃႈ။ ယိင်ႈၼင်ႈႁိုင်ၵေႃႈ ယိင်ႈတုၵ်ႉၶ၊ ၸုၵ်းႁိုင်ၵေႃႈ တုၵ်ႉၶ၊ ၼွၼ်းႁိုင်ၵေႃႈ တုၵ်ႉၶ။ ဢၼ်လႂ်တေၸဵပ်းၼႆႁႄဢၼ် ယူႇဝႃႈ ၼင်ႈၼႆႉ တုၵ်ႉၶၼႆႉ ၼႆႉ ၸုၵ်းပႅတ်ႈလႄႈ တင်းဝၼ်းၸင်ႇလႆႈ။ သင်ဝႃႈ ၸုၵ်းၶႃ ပေႃးၶႅင် ပေႃးၶိုၼ်ႈ ပေႃးမူၺ်ႇ ပေႃးၵႅၼ်ႇ သင်ဝႃႈ တီႈဝႃႈ ၼင်ႈလႄႈ တင်းဝၼ်း ပေႃးၼႆၵေႃႈ သင်ဝႃႈ ၵူၼ်ႈၼႅၼ်ႈ ၶိုၼ်ႈၼႅၼ်ႈ ၵႅၼ်ႇၼႅၼ်ႈ ၼင်ႇၵဝ်ႇ။ ၼွၼ်းလႄႈ တင်းဝၼ်း ပေႃးၼႆၵေႃႈ သင်ဝႃႈ ၼွၼ်းပေႃးၵူၼ်ႈ ၼွၼ်းပေႃးၶိုၼ်ႈ ၼွၼ်းဢႅင်ပေႃးၶႅင် ဢၼ်လႂ်ၵေႃႈ တေထုၵ်ႇမၼ်းႁႄမီး မီးႁႄမဵဝ်း ဢၼ်တေထုၵ်ႇမၼ်း။ ၸင်ႇဝႃႈ ၵွပ်ႈပိူဝ်ႈမၼ်းဢီႈသင်လႃႇ ၸင်ႇဝႃႈ ဢမ်ႇထုၵ်ႇမၼ်း မၼ်းပဵၼ်ၶၼ်ႇထႃႇတုၵ်ႉၶ။ ဢမ်ႇထၢင်ႇသဵင်ႈႁႃႉ။ ပိူၼ်ႈလႅၼ်ႁဝ်းႁႃႉ ပဵၼ်တႄႉႁႃႉ။ ပိူၼ်ႈလႅၼ်ႁဝ်းႁႃႉ မီးတႄႉႁႃႉ။ တြႃးၼႆႉ မၢၼ်ႇမႅၼ်ႈၼႃႇ ႁၼ်တႄႉႁႃႉ။ ပိူၼ်ႈႁၼ်ႁႃႉ ႁဝ်းႁၼ်ႁႃႉ။ ဢီႈသင်ႁၼ် ပေႃးၼႆ ၺၢၼ်ႇ။ ဢီႈသင်ႁၼ် ၺၢၼ်ႇႁၼ်ဢဝ် ပေႃးၼႆ တေၶႂ်ႈလႆႈႁႃႉ။ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႇ ဢၼ်ၵႅၼ်ႇ ဢၼ်ထဝ်ႈ ႁူ ၼႃႈ တႃ မူၵ်း ၶဵဝ်ႈ မၢင်ႇ ၵၢင်ႉ ငွမ်ႉ ဢၼ်ႁဝ်းၵျိူၵ်ႈ ၸင်ႇပႃးႁႄဢၼ် ၸင်ႇတေၶႂ်ႈလႆႈ။ ဢမ်ႇလီၸၢၼ်ႈႁႃႉ ဢမ်ႇလီဢိမ်ႇႁႃႉ။ ႁၼ်ပိူၼ်ႈၶဵဝ်ႈမၢင်ႇ ၸင်ႇလီၶွႆ၊ ႁၼ်ပိူၼ်ႈတႃမူဝ်း ၸင်ႇလီၶွႆ၊ ႁၼ်ပိူၼ်ႈႁူၼူၵ်ႇ ၸင်ႇလီၶွႆ၊ ႁၼ်ပိူၼ်ႈဢႅင်ႈၵွမ်း ၸင်ႇလီၶွႆ၊ ႁၼ်ပိူၼ်ႈၼိူဝ်ႉႁဵဝ်ႇ ထုမ်ႉယုမ်ႉလူင် ၸင်ႇလီၶွႆ၊ ဢၼ်လီၶွႆ ၸင်ႇပႃး တူဝ်ႁႃးၵေႃႈ ၸင်ႇလီလွတ်ႈ လွတ်ႈ ၼႆႉ ဢဝ်ၺၢၼ်ႇၶဝ်ႈ။ ပေႃးၺၢၼ်ႇၸိူဝ်းၼႆႉ တဵမ်မႃးယဝ်ႉ ပေႃးၼႆ လူဝ်ႇ ၵႃႈသင်ဝႃႈ မူင်းပႄႉ ပေႃးၼႆ ၵေႃႈမီးသင်လူဝ်ႇ ၵေႃႈတေၶၢႆတူဝ်ၵဝ်လူဝ်ႇ ၶၢႆတူဝ်လူႇၵေႃႈ မျႃးတၢဝ်ႉ။ ၶၢႆတူဝ်လူႇၼႆႉ ယႃႇပေထၢင်ႇပဵၼ်ၵႂၢမ်းႁၢင်ႈၸႃႉၼႃႇ။ ဢၼ်ပိူၼ်ႈၶၢႆတီႈလဵဝ်ၼႆႉ မဵဝ်းၼိုင်ႈ။ ၶၢႆတူဝ်လူႇၼႆႉ လုင်းဢိူၺ် ပႃႈဢိူၺ် ၼၢႆးဢိူၺ် သူမီးၵၢၼ်သင်ႁႃႉ၊ လူဝ်ႇၸွၼ်ႉယိုဝ်းယႃႁႃႉ၊ လူဝ်ႇလၢင်ႉဝၢတ်ႇႁႃႉ။ ႁဵတ်းသင်လႃႇ မႂ်းသမ်ႉမႃးထၢမ်ဢဝ်။ ၵဝ်ၶႃႈၶႂ်ႈလူႇၶႃႈ၊ ၵဝ်ၶႃႈမီးငိုၼ်းလူႇ၊ သူၸဝ်ႈပၼ်ပျႃးၵေႃႈ ၵဝ်ၶႃႈလႆႈလူႇပျႃး၊ သူၸဝ်ႈပၼ်ၶၼ်ၵေႃႈ ၵဝ်ၶႃႈလႆႈလူႇၶၼ်၊ ပဵၼ်တႃႇၼမျၢတ်ႈ ၵႃႇယၵုသူဝ်ႇ ႁိူဝ်ႇလႆၶႆးယွႆႉ မႃႇတေႃးၶေႃးၶၢမ်ႇ ႁႄႉလႄႈႁဵတ်း၊ ၸႂ်ႉလၢင်ႉဝၢၼ်ႇၵေႃႈ ၵဝ်ၶႃႈတေလၢင်ႉ၊ ၸႂ်ႉၸွၼ်ႉယိုဝ်းယႃၵေႃႈ ၵဝ်ၶႃႈတေၸွၼ်ႉ၊ ၸႂ်ႉပတ်းယုၵေႃႈ ၵဝ်ၶႃႈတေပတ်း၊ ၸႂ်ႉတဵၵ်းၼမ်ႉၵေႃႈ ၵဝ်ၶႃႈတေတဵၵ်း၊ ၸႂ်ႉၽႃႇၽိုၼ်းၵေႃႈ ၵဝ်ၶႃႈတေၽႃႇ၊ သူၸဝ်ႈပျေႃႇယႃႇပၼ်ၵႃႈႁိုဝ်ၵေႃႈ ၼႆႉပဵၼ်တႃႇၼမျၢတ်ႈ ၵဝ်ၶႃႈတေမိူဝ်းလူႇ ဝႃႈၼႆ။ တႃႇၼတႄႉ မျၢတ်ႈဢဝ်ႁိုဝ်၊ မျၢတ်ႈဢဝ် တႃႇၼ။ တၢင်းၺၢၼ်ႇႁဝ်းၵေႃႈ ႁၼ်ထိုင်ယဝ်ႉ၊ တႃႇၼႁဝ်းၵေႃႈ မျၢတ်ႈဢဝ် ဝႃႈၼႆ၊ လူႇၼႆ ဝႃႈၼႆ။ သိုဝ်ႈႁႃႉ သိုဝ်ႈႁႃႉ။ ထမီႇယႃႇရသ ထမ်ႇမႃႇ ဢႃႇၸီႇဝ ဢၼ်တႃႇတေမႃးလဵင်ႉ ဢသၢၵ်ႈၸဝ်ႈၵဝ်ႇၵေႃႈ ၸိုၼ်ႈသႂ်၊ တႃႇၼ ဢၼ်တေလူႇၵေႃႈ ၸိုၼ်ႈသႂ်၊ ၺၢၼ်ႇၵေႃႈ ၸိုၼ်ႈသႂ် ဝႃႈၼႆ။ သၢမ်ၸိုၼ်ႈသႂ်ၼႆႉ မႃးပွင်းၵၼ် ဝႃႈၼႆ လႅင်းႁႃႉ၊ လႅင်းလီၼႆႉၼႃႇ။ ၸင်ႇဝႃႈ ပေႃးပႆႇမေႃလူႇ ယႃႇပေလူႇ၊ မိူဝ်ႈလႂ်မေႃလူႇယဝ်ႉ ဝႃႈၼႆ ၸင်ႇၵွႆႈလူႇ။ ပေႃးဝႃႈ မေႃႁူႉၸၵ်းလူႇယဝ်ႉ ဝႃႈၼႆ ၶၢႆတူဝ်သေလႄႈ လူႇလႄႈ ၼႆၵေႃႈ မျၢတ်ႈဢဝ် ဢၼ်ႁဝ်း မၼ်းၸႂ်ႈလႄႈဝႃႈ ၸႂ်ႈပွႆးၸႃးႁဝ်းၵႂႃႇၶၢႆမိူင်းထႆး ဢမ်ႇၸႂ်ႈ။ ပွင်ႇၸႂ်။ ၸင်ႇၵႂႃႇဢဝ်ၶဝ်ႈလူႇမႃး ၵူႈဝၼ်း ၵူႈဝၼ်း ၸင်ႇဝူၼ်ႉပႃးဢၼ်ၼႆႉ။ ၶႃႈၽွင်ႈဝူၼ်ႉသေ ႁူဝ်မူတ်း ၵဝ်ၶႃႈလူႇၶႃႈၾႆးၶႃႈ၊ ၵဝ်ၶႃႈလူႇၶႃႈၼမ်ႉၶႃႈ ၼႆၵေႃႈ ဢေႃႈ ၺၢၼ်ႇပႆႇၶဝ်ႈ ၺၢၼ်ႇပႆႇၶဝ်ႈ ဢယေးယႂ်ႇ ဢမ်ႇယႂ်ႇၼႆ။ ၸင်ႇဝႃႈ တၵႃႇႁဝ်းၶႂ်ႈလူႇဢီႈသင်ၼႆၵေႃႈ တမ်းဝႆႉၵွၼ်ႇ။ ၵေႃႈမိူဝ်ႈၼႆႉ တေဢမ်ႇပႃးသင်ၼႆၼေႃႈ၊ ၸင်ႇပႃးတၢင်းလူႇ ဢမ်ႇပႆႇပႃးၼႃႇ။ ၵူၺ်းၵႃႈ ဢၼ်ပႃးဝႆႉ မီးဢီႈသင် ၶၼ်ႇထႃႇႁႃႈပႃး။ မိူဝ်ႈၵႆႈ ဢမ်ႇလူႇႁႃႉ၊ လူႇလဵၼ်ႈႁႃႉ လူႇတႄႉႁႃႉ။ ပေႃးၼႆ လူဝ်ႇႁဵတ်းၼၢႆးၶၢဝ်မူတ်းမူတ်းၵႂႃႇ။ ပေႃးႁဝ်းႁူႉႁႄလႄႈလူႇၼႆႉ ၶၢႆတူဝ်ႁဝ်းႁႄလႄႈလူႇၼႆႉ ၸုၼ်ႉတူဝ်ႁဝ်းလႄႈလူႇၵေႃႈ မႅၼ်ႈယဝ်ႉၼႆႉ။ ၸီႇဝိတံ သသမႃႇၼေႃးပိ သိက္ခာပတံ ၼသသႃႇမိ။ ယၢမ်းၽွင်းဢႃးထုတ်ႇၵၢၼ်တြႃးၼႆႉၼႆႉ တူဝ်ၶႂ်ႈလူႉလူႉ တူဝ်ၶႂ်ႈလႅဝ်လႅဝ် တူဝ်ၶႂ်ႈၽင်ႉၽင်ႉ သိၼ်သီႇလတြႃးၼႆႉတႄႉ တိုၼ်းဢမ်ႇပၼ်လူး။ ဢမ်ႇႁပ်ႉၶႃႈမႃးႁႃႉ။ ၸီႇဝိတံ သသမႃႇၼေႃးပိ သိက္ခာပတံ ၼသသႃႇမိၼႆႉ သိၼ်ၼႆႉတႄႉ တိုၼ်းဢမ်ႇၸုၼ်ႉလႆႈ။ ၶၼ်ႇထႃႇႁဝ်းၵေႃႈလူႇႁႄ သိၼ်ၵေႃႈႁပ်ႉၶၢမ်ႇဢဝ်မၼ်ႈမၼ်ႈၵႅၼ်ႇၵႅၼ်ႇ ၼႂ်းၵၢၼ်ႁဵတ်းၵၢၼ်လီၵၢၼ်ယၢၼ်ၼႆႉ ႁႂ်ႈမၼ်းပေႃးတိုၼ်ႇသႂ်ၼႆႉ ဢဝ်ၺၢၼ်ႇၼမ်းၼႃႈႁႄလႄႈလူႇ ဢဝ်ၺၢၼ်ႇဢွၼ်ႁူဝ်လႄႈလူႇ။ ၵႃႈၵွၼ်ႇပူၼ်ႉၶိုၼ်းၽလင်မႃး ႁဝ်းဢမ်ႇမေႃလူႇ ဢၼ်ဝႃႈၼၼ်ႉ ဢီႈသင် ၵွပ်ႈပိူဝ်ႈဢဝ်တၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ် ၼေႃႈ။ ပဵၼ်ၼၼ်ၼႃႇ။ ပေႃးမိူဝ်းၸူးၽၼႃႇၽြႃး ပေႃးမႃးႁႃယၢပ်ႇၼမ်ႉ ပေႃးဝႃႈၼႆၵေႃႈ ႁႂ်ႈပဵၼ်ၼၼ် ႁႂ်ႈပဵၼ်ၼႆ။ ပေႃးၵေႃႉဢၼ်ႁၵ်ႉၵေႃႈ ႁႂ်ႈလႆႈႁၵ်ႉၵၼ်၊ ပေႃးၵေႃႉဢၼ်ၸင်းၵေႃႈ ယႃႇပေႁႂ်ႈလႆႈၺႃးၵၼ်။ မဵတ်ႉတႃႇၵရုၼႃႇ ၸင်ႇပႃးၸိူဝ်းၼႆႉ ပႃးၼေႃႈ။ ၵေႃႉဢၼ်ႁၵ်ႉမႃးသမ်ႉဝႃႈ ၵမ်းၵမ်းႁႂ်ႈလႆႈထူပ်းၵၼ်၊ ၵေႃႉဢၼ်ၸင်းသမ်ႉဝႃႈ ယႃႇပေႁႂ်ႈလႆႈႁၼ်။ မဵတ်ႉတႃႇၸင်ႇၽဵင်ႇႁႃႉ၊ ၽဵင်ႇၼေႃႈ။ မဵတ်ႉတႃႇဢၼ်ဝႃႈၼၼ်ႉ ၵေႃႉႁၵ်ႉၵေႃႉၸင်း ယၢၼ်ႇသူႇ မိတ်ႉသူၺ်ႇ တေလႆႈဝႆႉၽဵင်ႇပဵင်းၵၼ်။